你好，大家好，各位朋友们， 不管在哪里，你好。今天我想来跟大家讲一些关于学习汉语基础的人，为什么我来讲这个题目，这些事情呢？就是为了刚开始学习的汉语的人，所以有些人他们还不知道这些有那么重要吗？所以今天我是来跟大家讲一些这几句话，这是很重要的，最很重要的。如果你不先学习这些的话，你要会汉语的话，这是很难，挺难的。所以你要必须学习这些，先学习这些，所以你才可以接着上去，上去，一步一步的上去学习下去，这样。所以接着下去，我要开始讲了。第一点就是诉说。诉说就是像我们学习了拼音了，就是ㄅㄮ，ㄅ ㄚ ㄚ，爱这样，这就是诉说。如果我们见到了一个拼音，我们必须要会说诉说这样。然后它的调声音是第几声呢？还是第一声，还是第二声，还是第三声这样？所以你必须知道它们的。然后第二点，然后就是结构，比如说上下结构，独体字，左右上下结构这样，这些都是有的，所以你必须要懂这些。然后一个字的话，要怎么写？要是从左边写，还是从上面写，还是从下面写？这样，这些你必须知道。有些的话，这些的话不知道啊，所以你必须懂这些。然后第三点就是笔画，你必须懂笔画。比如说，你看到了汉语一个字，中文一个字，比如说爱，它有几画，你必须懂，你必须知道。不管是什么字，你必须知道。如果你全部都知道他们的字有几画，有几画这样的话，这些的话，你就挺厉害了。所以这你也是必须知道。然后第四点，就是读音、发音这样，这是像，也是有点像那个诉说一样，这是ㄅㄮㄇㄚܙ这样，你必须知道读音、发音这些。这些都是很重要的。如果是读音啊、发音啊这些的话，很重要的。如果你好好的学习读音、发音啊，如果你学习一步一步的进去的话，这就是没有那么难了。如果你会读拼音好了，你熟练拼音了，你会读写其他字也是没有那么难了，你就慢慢练习下去就好了。然后接着，第五点就是组词。组词的话，你必须知道，比如说你见到一个字，你必须知道要怎么组词。比如说爱，爱你，吃，吃饭，这样，这你必须知道。不管你看见哪个字，你必须会组词，这样，所以你才会中文，你才会懂这些生词。你要有些生词的话，就是两个字两个字在一起的，经常有两个字两个字在一起的中文的话，不是像我们的傣族、缅甸这些的话，这些不是一样。有些生词就是三个字啊、四个字啊、两个字啊，这些都是有的。如果是中文的话，汉语的话。然后接着，这最后的造句，造句也是很重要。比如说，你看见了一个生词，你必须会 造句。要怎么造句呢？比如说啊，爱你啊，你就，比如说你看见了爱你，你就搞成造句，我爱你，这样，这就是造句。比如说你看见了喝，啊，我要喝水，这样也是造句。这如果你造句，你会造句了，你就熟练了造句的话，这也是没问题的。比如说你不管你去哪里，你讲话啊什么那些，啊，就是像我们讲话一样，如果会造句的话，就是这样。接着就是我要开始讲傣族话了。 မႂ်ႇသုင်ၶႃႈ ပီႈပီႈၼွင်ႉၼွင်ႉၶဝ်ၶႃႈၼေႃႈ တီႈၸမ်တီႈၵႆ။ မိူဝ်ႈၼႆႉတႄႉၵေႃႈ ၶႃႈမႃးလၢတ်ႈတႄႉၵေႃႈ မၼ်းၵဵဝ်ႇၵပ်းလွင်ႈၵူၼ်း တေၸႃႉတေႁဵၼ်း လိၵ်ႈၶႄႇပိုၼ်ႉထၢၼ်ၼႃႇၶႃႈၼေႃႈ။ ႁဵတ်းၸိူင်ႉႁိုဝ်ၵႂႃႇၶႃႈၼေႃႈ။ ပေႃးဝႃႈတႃႇၵူၼ်းတေၸႃႉႁဵၼ်းတႄႉၵေႃႈ ႁဝ်းၵေႃႈတေလႆႈႁူႉဝႆႉၶႃႈၼေႃႈ၊ ၸမ်ပဵၼ်တေလႆႈႁူႉဝႆႉၶႃႈ။ ၸၢင်ႈၶႃႈတေမႃးလၢတ်ႈၼႆႉၶႃႈ မီးလၢႆႁူဝ်ၶေႃႈၼႆႉၵေႃႈ ပႂ်ႉထွမ်ႇတူၺ်းၶႃႈၼေႃႈ။ ၼိုင်ႈၼႆႉၶႃႈ ႁူမ်ႈတူဝ်လူၶႃႈၼေႃႈ၊ ႁူမ်ႈတူဝ်လူ မိူၼ်ၸိူင်ႉဝႃႈ ပေႃးပဵၼ်တႆးၵေႃႈ ၵႃႉၵၢင်ႇၵိင်း ယၵ်းၸမ်ႈ ၵႃႉၵၢင်ႇၵိင်းဢႃႈ ၼၼ်ႉၵေႃႈ ၵႃႉၵႆႇ ၸမ်ႈတႂ်ႈၵႆႉ ၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ လိၵ်ႈၶႄႇၵေႃႈမိူၼ်ၶႃႈ။ ပွင်ႇတႄႉဝႃႈ ဝေႃႇၶႃႈဝႃႈ ဝူဢေႃဝေႃႇ ၼႆၶႃႈၼေႃႈ။ ပေႃးဝႃႈ ဢၢႆႈၵေႃႈ ဢၢႆႈၶႃႈ မၼ်းပွင်ႇမၼ်းပဵၼ်ၸိူင်ႉၼႆၶႃႈ။ လႄႈၵေႃႈ ပေႃးဝႃႈ ဢမ်ႇၵေႃႈ ပေႃႈဝူႉပူႉ မၼ်းၵေႃႈ မေႃႈဢေႇမႆႇ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၵႂၢမ်းမၢၼ်ႈၶဝ်ၵေႃႈဝႃႈ သၵလုံးပွင်းၶႃႈၼေႃႈ မၼ်းပဵၼ်ၸိူင်ႉၼႆၶႃႈ။ ဢၼ်ၼႆႉ ႁဝ်းတေလႆႈႁူႉဝႆႉၶႃႈၼေႃႈ။ မၼ်းၸမ်ပဵၼ်လႆႈ မၼ်းပဵၼ်လႆႈၶႃႈၼေႃႈ မၼ်းၸမ်ပဵၼ်ၼႃႇၶႃႈ။ ႁဝ်းတေလႆႈႁူႉဝႆႉၶႃႈ။ ၵေႃႈသိုပ်ႇမႃးထႅင်ႈၶႃႈ။ ပေႃးမႃး မႃးၵႆႉၶႃႈလႄႈဝႃႈ ၸေႇၵူဝ်ႇၼႆႉ မၼ်းပဵၼ်လၢႆးၵေႃႇသၢင်ႈၼႃႇၶႃႈၼေႃႈ။ မၢင်ပွၵ်ႈ လိၵ်ႈၶႄႇၼႆႉ မၼ်းတေမီးလၢႆးတႅမ်ႈၼႃႇၶႃႈ၊ မၼ်းတေမီးလၢႆးတႅမ်ႈၸိူင်ႉႁိုဝ်ၼႆ မၢင်ပွၵ်ႈၼႆႉ မၼ်းတေတႅမ်ႈတၢင်ႇပႂ်ႉၼိူဝ်လူင်းပႂ်ႉတႂ်ႈ၊ မၢင်ပွၵ်ႈၼႆႉ မၼ်းတေတၢင်ႇပႂ်ႉသၢႆႉ တၢင်ႇပႂ်ႉၶႂႃ။ မၼ်းပဵၼ်ၼႃႇ မၢင်ပွၵ်ႈၼႆႉ မၼ်းတႅမ်ႈ ပႂ်ႉသၢႆႉပႂ်ႉၶႂႃ ပႂ်ႉၼိူဝ်ပႂ်ႉတႂ်ႈ မၼ်းပဵၼ်ၵႂႃႇၸိူင်ႉၼႆၶႃႈ။ မၼ်းၵႂႃႇတင်းသီႇဢၼ်ၼေႃႈၶႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ မၢင်ပွၵ်ႈ မၼ်းၵေႃႈ တူဝ်ထီႇၸိူဝ်းၼၼ်ႉၶႃႈ၊ မၢင်ပွၵ်ႈ ၸူဝ်ႈယူဝ်ႉ မၢင်ပွၵ်ႈ သၢင်ႈသႄႈ မၼ်းပဵၼ်ၸိူင်ႉၵႂႃႇၶႃႈၼေႃႈ။ ၼႆႉႁဝ်းတေလႆႈႁူႉဝႆႉၶႃႈ။ ပေႃးမႃးထႅင်ႈၶႃႈၼေႃႈ၊ မႃးထႅင်ႈၵေႃႈဝႃႈ ပီႇၶႂႃႉၼႆႉ လၢႆးတႅမ်ႈမႆႉမၼ်းၶႃႈၼေႃႈ၊ မႆႉတႅမ်ႈမၼ်းၶႃႈ။ လိၵ်ႈၶႄႇၼႆႉ မၼ်းပဵၼ်ၸိူင်ႉႁိုဝ်ၼႆ မၼ်းပဵၼ်လၢႆးတႅမ်ႈမၼ်းၵႂႃႇၶႃႈ၊ တႅမ်ႈမႆႉၵႂႃႇ ၶီႈၵူင်ႉ ၶီႈၵူင်ႉၵႂႃႇ ၼိုင်ႈမႆႉ သွင်မႆႉ သၢမ်မႆႉ သီႇမႆႉ ႁႃႈမႆႉ ၸိူင်ႉၶႃႈၼေႃႈ။ ၼၼ်ႉၼႆႉ ႁဝ်းၵေႃႈတေလႆႈႁူႉၶႃႈ။ ၵေႃႈၼႆမႃး မၢႆသီႇၶႃႈၼေႃႈ၊ မၢႆသီႇၼႆႉၵေႃႈ ႁဝ်းတေပဵၼ်ဝႃႈ တူဝ်ယိင်း ၽၢႆႇယိင်းၼႆႉၶႃႈၼေႃႈ။ ၵၢၼ်ဢွၵ်ႇသဵင်ႁဝ်းၼႆႉၶႃႈ၊ ၵၢၼ်ဢွၵ်ႇသဵင်ႁဝ်းၼႆႉၵေႃႈ မၼ်းၸိူင်ႉ မၼ်းၵေႃႈၶၢႆႉၶၢႆႉမိူၼ်ၸိူင်ႉ ႁူမ်ႈတူဝ်လူၼႆႉၶႃႈၼေႃႈ။ ၵၢၼ်ဢွၵ်ႇသဵင်ႁဝ်း ပေႃးဢင်းၵိတ်ႉၵေႃႈ တေဝႃႈ pronunciation ၼႆႉၶႃႈၼေႃႈ။ ၽိၼ်းယိင်းၼႆႉၶႃႈ ႁဝ်းဝႃႈ တူဝ်ယိင်းၼႆႉၶႃႈ မၼ်းၸၢင်ႈၽိၼ်းယိင်းၶႃႈ။ ႁဝ်းတေလႆႈမႃးဢွၵ်ႇသဵင်ၶႃႈ။ ပွင်ႇတႅၵ်ႈဝႃႈ ႁဝ်းၵႂႃႇႁၼ်လိၵ်ႈၶႄႇထႅဝ်ၼိုင်ႈလႄႈ ႁဝ်းဢမ်ႇဢွၵ်ႇသဵင်မၼ်းၵေႃႈ ဢမ်ႇပဵၼ်လႆႈၶႃႈၼေႃႈ။ ႁဝ်းၵေႃႈတေဝႃႈ ဝႃႈ 我爱你 ၵေႃႈ ႁဝ်းဝႃႈ ဝူဢေႃ ဝေႃႇ ဢၢႆႈ ၼႆဢီႈၼီႈ 我爱你 ၸိူင်ႉၶႃႈၼေႃႈ။ ဢၼ်ၼႆႉပဵၼ်ပွင်ႇတႅၵ်ႈမၼ်းၶႃႈ။ ႁဝ်းတေလႆႈမေႃဝႃႈၸိူင်ႉၼႆၶႃႈ။ ႁဝ်း မိူဝ်ႈႁဝ်းပဵၼ်ပိုၼ်ႉထၢၼ်မၼ်း တိုၵ်ႉပဵၼ် ဢၶျေႇၶၢၼ် ပိတ်ႉသိၼ်ႉၼႆၶႃႈ။ ႁဝ်းတေလႆႈမေႃဝႃႈၸိူင်ႉၼႆၶႃႈ။ ဢၼ်ၼႆႉမၼ်းၵေႃႈလွင်ႈယႂ်ႇၶႃႈၼေႃႈ၊ pronunciation မၼ်းလွင်ႈယႂ်ႇၶႃႈ၊ လွင်ႈယႂ်ႇၶႃႈၼေႃႈ။ ဝႃႈလႆႈတႄႉၵေႃႈ မၼ်းၵေႃႈၶႂ်ႈမိူၼ်သူႉသေႃးၶႃႈၼေႃႈ။ တူဝ်ယိင်းၽၢႆႇယိင်းၵေႃႈ ၶႂ်ႈမိူၼ်သူႉသေႃးၶႃႈ။ တီႈဝႃႈသူႉသေႃး မၼ်းၸင်ႇႁဝ်းပွင်သၵ်ႉၵလူင်းၵႂႃႇ ႁဝ်းႁူမ်ႈတူဝ်လူၼၼ်ႉၼႆၶႃႈၼေႃႈ။ မၼ်းၸင်ႇၶႂ်ႈဝႃႈ မၼ်းၵေႃႈၼႃႇ ဝူဢေႃ ဝေႃႇ ဢၢႆႈ ၼႆဢီႈၼီႈ ၸိူင်ႉၼႆၶႃႈဝႃႈ သူႉသေႃးၶႃႈၼေႃႈ။ ဢင်းၵိတ်ႉၶဝ်ဝႃႈ သပႄး ၶႃႈၼေႃႈ။ မၼ်းပဵၼ်ၶႃႈ။ ၵေႃႈမႃးထႅင်ႈၶႃႈ၊ မႃးၸုမ်းႁႃႈၶႃႈၼေႃႈ။ ၶေႃႈႁႃႈၶႃႈ။ ဝႃႈ ၸူႇသိုဝ်ႇ ၼႂ်းၵႂၢမ်းႁဝ်းတႆးႁဝ်းလႄႈဝႃႈ မႃးၸုမ်းၶေႃႈ ၸုမ်းၶေႃႈၵႂၢမ်းၸိူင်ႉၶႃႈၼႃႇ။ မၼ်းဝႃႈ မၼ်းၸင်ႇဝႃႈ ႁဝ်းဝႃႈ ပွင်ႇတႅၵ်ႈဝႃႈ ပေႃးပဵၼ်တႆးၶႄႇၵေႃႈလႄႈဝႃႈ ၵိၼ်ၵေႃႈၵိၼ်ၶဝ်ႈ ဢၢပ်ႇၵေႃႈဢၢပ်ႇၼမ်ႉ မၼ်းပဵၼ်ၸိူင်ႉၶႃႈၼႃႇၶႃႈ။ ပဵၼ်ၸုမ်းၶေႃႈၸုမ်းၶႃႈ၊ ပဵၼ်ၸုမ်းၶေႃႈၵႂၢမ်းၶႃႈၼေႃႈ၊ ၸုမ်းၶေႃႈၸုမ်းၼႆႉ ပဵၼ်ၸုမ်းၶေႃႈၵႂၢမ်းၶႃႈ။ ပိူၼ်ႈတေၶႄႇၶဝ်ဝႃႈ ႁိူဝ်ႈသူၺ်ႇၶႃႈၼေႃႈ၊ ႁိူဝ်ႈၵေႃႈပဵၼ်ၵိၼ်ၶႃႈ၊ သူတ်ႉၼႆႉၶႃႈၼေႃႈ၊ ၵိၼ်သူတ်ႉၼမ်ႉ ဢိုၵ်းၼမ်ႉၼႆႉၶႃႈ၊ သူၺ်ႇပဵၼ်ၼမ်ႉ ႁိူဝ်ႈသူၺ်ႇ ဢၼ်ၼႆႉၶဝ်ဝႃႈ လိုမ်းၼမ်ႉ သူတ်ႉၼမ်ႉၶႃႈၼေႃႈ။ ၵႂၢမ်းတႆးႁဝ်းလႄႈ မီးယူႇၶႃႈၼေႃႈ။ ဢၢႆႈၶႄႇၶဝ် မၼ်းပဵၼ်ၸိူင်ႉၶႃႈ လိၵ်ႈၶဝ်ၶႃႈ။ ပေႃးဝႃႈၵိၼ်ဢၼ်ၼႆႉ ပေႃးဝႃႈပၼ်ၵိၼ်မႃးတူဝ် ႁဝ်းဝႃႈၵိၼ်ၶဝ်ႈ ၵိၼ်ၼမ်ႉ ၼႆႉမၼ်းၵေႃႈလႆႈၶႃႈၼေႃႈ။ ၵိၼ်မၢၵ်ႇမႆႉ ၵိၼ်တႅင်တဝ်ႈ ၵိၼ်တႅင်တမ်ႈပူ ၼၼ်ႉႁဝ်းဝႃႈ ဢၼ်ၼၼ်ႉႁဝ်းဝႃႈ ၸုမ်းၶေႃႈၵႂၢမ်းၶႃႈၼေႃႈ။ ၵေႃႈ ၵႂႃႇမႃးထႅင်ႈၶႃႈ ၵမ်းသိုဝ်ႈၶႃႈၼေႃႈ။ ၵမ်းသိုဝ်ႈၵေႃႈ ၶေႃႈႁူၵ်းၶႃႈ မၼ်းဝႃႈ ၸဝ်ႈၸီႇၶႃႈၼေႃႈ။ ၸဝ်ႈၸီႇၼႆႉ ႁဝ်းဝႃႈ ႁဵတ်းထႅဝ်လိၵ်ႈၶႃႈ ထႅဝ်လိၵ်ႈၶႃႈၼေႃႈ။ ႁဝ်းဝႃႈ ႁဵတ်းထႅဝ်လိၵ်ႈ ၸဝ်ႈၸီႇ ႁဵတ်းထႅဝ်လိၵ်ႈ။ ပွင်ႇတႄႉ ႁဝ်းႁၼ်ၶေႃႈၵႂၢမ်း တူဝ်ၼိုင်ႈ ဝေႃးႁႃႇရတူဝ်ၼိုင်ႈၼႆႉ ႁဝ်းတေလႆႈမႃးႁဵတ်းထႅဝ်လိၵ်ႈၶႃႈ။ ပွင်ႇတႄႉဝႃႈ ႁဝ်းလႆႈၵိၼ်ၶဝ်ႈ မၼ်းၸၢႆးၵိၼ်ၶဝ်ႈ မၼ်းၼၢင်းၵိၼ်ၶဝ်ႈ ဢၼ်ၼႆႉၶႃႈ မၼ်းၼၼ်ႉႁဝ်းဝႃႈ ႁဵတ်းထႅဝ်လိၵ်ႈ။ ပေႃးလိၵ်ႈၶႄႇၵေႃႈ ႁဝ်းတေလႆႈမေႃႁဵတ်းၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉဢင်းၵိတ်ႉတူဝ်ၼၼ်ႉၶႃႈ ႁဝ်းၵေႃႈတေလႆႈမေႃႁဵတ်းၸိူင်ႉၼၼ်ၶႃႈၼေႃႈ။ ဝႃႈၼၼ်ၵေႃႈ ပေႃးဝႃႈႁဝ်းမေႃ ႁဝ်းပွင်ႇၸႂ်ႁဵတ်းၸိူင်ႉၼၼ်ၵႂႃႇၵေႃႈ ဢၼ်ၼၼ်ႉၵေႃႈ တႃႇပိုၼ်ႉထၢၼ်ၵေႃႈ ဢူဝ်ႇၶေႇၼႃႇၶႃႈၼေႃႈ။ ပေႃးဝႃႈၵၢၼ်ထွမ်ႇႁဝ်းၵေႃႈ ႁဝ်းထွမ်ႇၼႂ်းယူႇထုပ်ႉသင်ၵေႃႈလႆႈၶႃႈၼေႃႈ။ ပေႃးဝႃႈၵၢၼ်ထွမ်ႇႁဝ်းၶၢတ်ႇလႆႈၶႃႈ။ ပေႃးဝႃႈၵၢၼ်လၢတ်ႈၼႆႉ ပေႃးဝႃႈႁဝ်းမေႃႁဵတ်း သႅၼ်ႇထႅၼ်ႇ ၸဝ်ႈၸီႇၼႆၵေႃႈ မၼ်းၵေႃႈ မေႃလၢတ်ႈၵႂႃႇၶႃႈၼေႃႈ။ ၸီႇၸီႇၶႃႈ ၸီႇၸီႇၵေႃႈ ၶဝ်ၸဝ်ႈၸီႇၶႃႈၼေႃႈ။ ပေႃးဝႃႈႁဝ်းမေႃႁဵတ်းၸိူင်ႉၼႆၵေႃႈ ႁဝ်းလၢတ်ႈၵေႃႈ မိူၼ်ၸိူင်ႉၼင်ႇၼႆၶႃႈ၊ မိူၼ်ၸိူင်ႉႁဝ်းတႅမ်ႈဝႆႉၶႃႈၼေႃႈ။ မၼ်းၵေႃႈ ယၢပ်ႇၶိုၼ်ႈၵႂႃႇၶႃႈၼေႃႈ။ ပေႃးဝႃႈႁဝ်းပွင်ႇၸႂ်လၢႆးၸႂ်ၵႂႃႇၵေႃႈ မၼ်းၵေႃႈ ႁဵတ်းထႅင်ႈၵေႃႈလႆႈၶႃႈၼေႃႈ။ ဝီႇတီႇဢူဝ်ႇၶလိပ်ႉၼႆႉ ၶႃႈယုမ်ႇယမ်ဝႃႈ တေပၼ်ၽွၼ်းလီတႃႇပီႈၼွင်ႉတႆးႁဝ်းယူႇၶႃႈ။ ပေႃးဝႃႈပီႈၼွင်ႉၶဝ်လႆႈၸႂ်ၵေႃႈ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄးပၼ်ၸႃႉ ၽူႈတိုၵ်ႉလဵပ်ႈႁဵၼ်းၽႃႇသႃႇၶႄႇ မၼ်းၵေႃႈ ၶျၢႆးၼိတ်ႉၶႃႈၼေႃႈ၊ ၸုင်ဝၼ်း ႁၢၼ်းယူႇ ၸိူင်ႉၶႃႈၼေႃႈ။ မၼ်းၵေႃႈ မႂ်ႇသုင်ၶႃႈ။